ၶဝ် ၵွၼ်ႇတီႈၼႃႈ ပတိပတ်ႉ ၵူႈၵမ်းၵမ်း ၼႂ်းၶၢဝ်းၶွင်ႁဝ်းၵၼ် ၵႆႉၼႃႇ ယဝ်ႉၼႃႇ ၶဝ်ႈဝႃႈ ပုတ်ႉထင်ႇ ပိ ပုတ်ႉထင်ႇ ထမ်ႇမင်ႇ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ ပိ ထမ်ႇမင်ႇ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ ပိ ဢရိယႃႇပႅတ်ႇၸဝ်ႈၼင်ႇ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇၸိၼ်ႇပႃႇၼႆႉ ဢၵုၼထႃႇ တၵ်းတီႈၽြႃးတြႃး သင်ႇၶႃႇသွၼ် ဢိမႃႇႁင်ႇ ပထမႃႇဝႃႇ ပုတ်ႉထသ်သ ပရိၸႃႇသႃႇမိ တႃႇတိ ၶၼ်ႇထႃႇ ၽႃႇ ပိၺ်ႇၺႃႇၼႆႉ ပုတ်ႉထ ပုတ်ႉထၸဝ်ႈႁဝ်း။ ဢိမႃႇႁင်ႇ ပထမႃႇဝႃႇ ထမ်ႇမသ်သ ပရိၸႃႇသႃႇမိ တႃႇတိ ၶၼ်ႇထႃႇ ၽႃႇ ပိၺ်ႇၺႃႇၼႆႉ ပုတ်ႉထ ထမ်ႇမၸဝ်ႈႁဝ်း။ ဢိမႃႇႁင်ႇ ပထမႃႇဝႃႇ သင်ႇၶသ်သ ပရိၸႃႇသႃႇမိ တႃႇတိ ၶၼ်ႇထႃႇ ၽႃႇ ပိၺ်ႇၺႃႇၼႆႉ ပုတ်ႉထ ဢရိယသင်ႇၶၸဝ်ႈ။ ၵွၼ်ႇၼႆႉ ဢၵုၼထႃႇ တၵ်းတီႈၽြႃးတြႃး ၸႂ်ႈဢေႃႈ ၵၼ်ႇတေႃးဢရိယႃႇ ဢရိယႃႇၸဝ်ႈ ၽူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းႁူႉသေလႄႈ တၢင်းၵၢၼ်လူင်ၼၼ်ႉ လႆႈလႃႈတီႈ လႆႈတီႈမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း တၢင်းၵၢၼ်ႁဝ်း ယႃႇႁႂ်ႈပဵၼ်ဢၼ်တရၢႆးလူင် ဢၼ်မႄႈတႃ ၼႃႇၵူဝ်ႇၼိၵၢမ်ႇၼၼ်ႉ ၼႃႇၵမ်ႇတိၵႃႇၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸဵမ်မူတ်းလႄႈ ဝူၼ်ႉၽိတ်းသူပ်းလၢတ်ႈ ၽိတ်းတူဝ်ႁဵတ်း ၽိတ်းၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိုၼ်ႈၼႂ်းယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶႃႈႁဝ်း ပေႃးဝုၼ်ႇထိဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိုၼ်ႈၼႂ်းယၢမ်းၼႆႉ ၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ် ၵူႈၵေႃႉၵူႈၵူၼ်း ၸဵမ်မူတ်းလႄႈ ဝူၼ်ႉၽိတ်းသူပ်းလၢတ်ႈ ၽိတ်းတူဝ်ႁဵတ်း ၽိတ်းၽိတ်းမႃးတီႈ တူၼ်တူဝ်ၸဝ်ႈႁဝ်း တင်းလၢႆၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင် ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ႁႂ်ႈတတ်းမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ် ႁတ်းႁတ်းႁၢၼ်ႁၢၼ်သေ ၽႃႇဝတြႃးပၺ်ႇၺႃႇ လႆႈပဵၼ်ဢၼ်တရၢႆး ႁႂ်ႈတတ်းမၵ်ႉၽူဝ်ႇၼိပ်ႉပၢၼ်ႇ တေႃႈၼႆၵေႃႈ ဝၼ်းတႃႇမိူဝ်းၼႃႈ ၸူမ်းတၼ်ႇႁႃႇ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ ႁႂ်ႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈၼႆႉ ႁင်းၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပွႆႇၼိပ်ႉပၢၼ်ႇ ၵတ်းယဵၼ် ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ ပီႇပုတ်ႉထသႃႇသၼႃႇ 2568 ၽဝသႃႇ ပီၸုလသၵ်ႉၵရႃႇၸႃႇ ဝႃႈလႆႈ 1386 တူဝ် လိူၼ် 11 လပ်း ဝၼ်းထီႉ 2 လိူၼ် 10 ပီ 2024 ၼႂ်းၽၢၵ်ႇပတိပတ်ႉ ၼႂ်းဝၼ်းထူၼ်ႈသွင်ဝၼ်းၼႆႉ ပဵၼ်ၶၢဝ်းယၢမ်း ဝေႇလႃႇ 1 မူင်း တေႃႇထိုင် 3 မူင်း ၼႂ်းၶၢဝ်းတၢင်း 2 ၼႃႇရီႇ 2 ၸူဝ်ႈမူင်းၼႆႉ ဢၼ်ၼႆႉၵေႃႈ တေလႆႈမႃးသပ်းလႅင်း လၢႆးၸၢင်ႈတိုဝ်းၵမ် ၽၢၵ်ႇၽႃႇသႃႇၶိုၼ် ၼႂ်းၵၢၼ်ၸၢင်ႈပတိပတ်ႉ ဝိပသ်သၼႃႇၵမ်ႇမထၢၼ် ၼႂ်းဢၼတ်ႉတ တီႈဝႃႈ ဢၼတ်ႉတဝိပသ်သၼႃႇၵမ်ႇမထၢၼ် ၼွင်ၶဵဝ် ဢိူင်ႇဝၢၼ်ႈလွမ် လွႆသထူင် ဝဵင်းတႃႈၶီႈလဵၵ်း။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ၶႃသၢႆႉၵေႃႈလႆႈ၊ ဢမ်ႇၸႂ်ႈၵေႃႈ ၶႃသၢႆႉထပ်းတၢင်ၶႃၶႂႃၵေႃႈလႆႈ၊ တၢင်ႁႂ်ႈမၼ်းသုင်သုင်။ ပေႃးယဝ်ႉၼႆၵေႃႈ ဢဝ်မိုဝ်းသွင်ၶွၼ်တၢင်ႇတၵ်း ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႇပူၼ်ႉတီႈ၊ ယဝ်ႉၵေႃႈ ယႃႇပေယွၼ်ႇယၢၼ်ပူၼ်ႉတီႈ။ ပေႃးႁဝ်းယွၼ်ႇယၢၼ်ပူၼ်ႉတီႈၼၼ်ႉၼႃႇ မၼ်းၸၢင်ႈႁဵတ်းႁႂ်ႈႁဝ်းလပ်းငဝ်ႁဝ်းၼွၼ်း။ ဢၼ်ၼႆႉ ပေႃးႁဝ်းပႆၶဵင်ႇပူၼ်ႉတီႈ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်သၼ်ႇ ယဝ်ႉၵေႃႈ ၶႂ်ႈႁွင်ႉၶႂ်ႈႁႆႈ။ ၸင်ႇဝႃႈ ယႃႇပေၶဵင်ႇပူၼ်ႉတီႈ ယႃႇပေယၢၼ်ပူၼ်ႉတီႈၼၼ်ႉ မၼ်းၵဵဝ်ႇလူၺ်ႈ ၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း။ ပေႃးႁဝ်းၶဵင်ႇၼႃႇၵေႃႈ တူဝ်ႁဝ်းၶဵင်ႇၵေႃႈ ၸႂ်ႁဝ်းၵေႃႈၶဵင်ႇ၊ ပေႃးတူဝ်ႁဝ်းယၢၼ်ပူၼ်ႉၵေႃႈ ၸႂ်ႁဝ်းၵေႃႈယၢၼ်။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပၺ်ႇၺႃႇ ထွမ်ႇ ႁႂ်ႈၶဝ်ႈၸႂ်လီလီ ၼၼ်ႉၼႃႇ။ ဢၼ်ဢဝ်တႄႉ ဢမ်ႇလူဝ်ႇဢဝ်ၼမ်ဢႃႉ ဢဝ်ဢိတ်းၵေႃႈလႆႈ။ ဢၼ်တီႈဢၼ်ႁဝ်းပွင်ႇၸႂ် ဢၼ်တီႈမၼ်းၸပ်းဢူၵ်းၸပ်းၸႂ်ႁဝ်းၼၼ်ႉ ဢၼ်မၼ်းထုၵ်ႇဢူၵ်းထုၵ်ႇၸႂ်ႁဝ်းၼၼ်ႉၵေႃႈ ဢဝ်ၼၼ်ႉ ဢၼ်ၼိုင်ႈဢၼ်လဵဝ်ၵေႃႈလႆႈ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းတႃၼိူဝ်ႉ၊ ယႃႇပေႁႂ်ႈႁဝ်းမိုၼ်းတႃၼၼ်ႉ၊ လပ်းတႃၼိူဝ်ႉမၼ်း။ ပေႃးႁဝ်းမိုၼ်းတႃၼႆႉ ႁဝ်းတေပႆႁၼ်ပိူၼ်ႈ ပႆႁၼ်ၽိတ်းပိူၼ်ႈ ပႆႁၼ်တႂ်ႈႁၼ်ၼိူဝ်။ ပေႃးႁဝ်းလပ်းတႃယဝ်ႉၵေႃႈ ႁဝ်းဢမ်ႇႁၼ်ၽႂ်ဢႃႉလူး။ ၸင်ႇဝႃႈ ႁႂ်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပၺ်ႇၺႃႇ ပိၸႃရၼႃႇ ၸဵၼ်ႇၸႃႇတူၺ်းတီႈ ဢႃႇရူမ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ။ ၵွပ်ႈပိူဝ်ႈ ၵူႈၸိူဝ်ႉၵူႈလွင်ႈၼၼ်ႉၼႃႇ မၼ်းသွင်ႇမႃးတီႈဢၼ်ႁဝ်းႁူႉသဵင်ႈသဵင်ႈလူး၊ မၼ်းမီးတူဝ်ႁူႉယူႇ။ ၵူၺ်းၵႃႈ ဢွၼ်တၢင်းႁဝ်း ဢမ်ႇပႆႇႁၼ်ၸဵပ်းတိူဝ်ႉ ဢမ်ႇပႆႇႁၼ်တုၵ်ႉၶတိူဝ်ႉၵေႃႈ ၶႅၼ်းလိူဝ်ၸႂ်ႁဝ်း တီႈၽွင်ႈတီႈပိဝ်ၼၼ်ႉၼႃႇ ဢဝ်မႃးတီႈ မႃးၸဵၼ်ၸႃးဝူၼ်ႉတူၺ်းတီႈလူမ်းထူၺ်ႈၸႂ်ဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ႁၢႆၸႂ်ဢွၵ်ႇယၢဝ်းယၢဝ်း ႁၢႆၸႂ်ၶဝ်ႈယၢဝ်းယၢဝ်း ႁၢႆၸႂ်ၶဝ်ႈလိုၵ်ႉလိုၵ်ႉ ႁၢႆၸႂ်ဢွၵ်ႇလိုၵ်ႉလိုၵ်ႉ။ ပေႃးဝႃႈမၼ်းၶဝ်ႈပႆလႅဝ်ႉၼႆၵေႃႈ ႁႂ်ႈႁဝ်းပိၸႃရၼႃဝႃႈ ၵိူတ်၊ ပေႃးဢွၵ်ႇမႃးလႅဝ်ႉၼႆၵေႃႈ ႁႂ်ႈႁဝ်းပိၸႃရၼႃဝႃႈ တၢႆ။ ဢမ်ႇၸႂ်ႈၵေႃႈ ပေႃးၶဝ်ႈပႆလႅဝ်ႉၼႆၵေႃႈ ႁဝ်းပိၸႃရၼႃဝႃႈ ၵိူတ်၊ ပေႃးဢွၵ်ႇမႃးလႅဝ်ႉၼႆၵေႃႈ ႁႂ်ႈႁဝ်းပိၸႃရၼႃဝႃႈ လပ်းၼႆၵေႃႈလႆႈ။ ပေႃးဢဝ်ဝႃႈ ၵၢၼ်ၵိူတ်လပ်းၼႆႉ မၼ်းလီထွမ်ႇၼၼ်ႉၵူၺ်းၵႃႈ။ ပေႃးဝႃႈၵိူတ်တၢႆၼႆႉ မၼ်းပေႃးလီထွမ်ႇ ပေႃးလီၾင်း ပေႃးလီထွမ်ႇ တီႈတႄႉမၼ်းၵေႃႈ ပဵၼ်ဢၼ်လဵဝ်ၵၼ်ၵႃႈၼၼ်ႉၵေႃႈ မိူၼ်ပဵၼ်လူႉၼၼ်ႉၵေႃႈ မိူၼ်ၵၼ်ၼႃႇ။ ပေႃးဝႃႈပဵၼ်လူႉၼႆႉ မၼ်းလီထွမ်ႇၼၼ်ႉၼႃႇ။ ပေႃးဝႃႈၵိူတ်ယဝ်ႉတၢႆၼႆႉ မၼ်းပေႃးလီထွမ်ႇၼၼ်ႉၼႃႇ။ တီႈတႄႉမၼ်းၵေႃႈ လုၵ်ႉတီႈလဵဝ်ၵၼ်မႃး။ ၵူၺ်းၵႃႈ ႁဝ်းပွင်ႇၸႂ်သိုဝ်ႈၵေႃႈ ဢမ်ႇပဵၼ်သင်။ ၵေႃႈႁႂ်ႈႁဝ်းပိၸႃရၼႃတူၺ်း တီႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇ။ ဢမ်ႇၸႂ်ႈဝႃႈ ႁႂ်ႈတူၺ်းတေႃႇထိုင်ပေႃးသုတ်း ပေႃးယဝ်ႉၵေႃႈ ဢမ်ႇၸႂ်ႈ။ ပေႃးတူၺ်းထိုင်သုတ်းထိုင်ယဝ်ႉၵေႃႈ မၼ်းသမ်ႉတေပဵၼ်သတိႁႅင်းပွၼ်ႉ။ တူၺ်းယဝ်ႉၵေႃႈ ႁႂ်ႈႁဝ်းပိၸႃရၼႃ ၸဵၼ်ၸႃတူၺ်းလီလီဝႃႈ သိင်ႇတီႈဢၼ်ႁဝ်းယုမ်ႇဝႃႈ မၼ်းပဵၼ်ၶွင်ႁဝ်းၼၼ်ႉၼႃႇ ၸွင်ႇမၼ်းပဵၼ်ၶွင်ႁဝ်းတႄႉ။ ၵွပ်ႈပိူဝ်ႈႁဝ်းမီးတၢင်းႁၼ်ၽိတ်း ဢဝ်ဝႃႈ မိတ်ႉသႃႇတိတ်ႉထိၼၼ်ႉၼႃႇ မိတ်ႉသႃႇသင်ႇၵပ်ႉပၼၼ်ႉၼႃႇ ၵွပ်ႈပိူဝ်ႈႁဝ်းမီးတၢင်းႁၼ်ၽိတ်း ပိၸႃရၼႃၽိတ်းဝႆႉၼႃႇ ႁိုဝ်တေႁဝ်းပေႃးတေဢမ်ႇႁၼ်ၽိတ်း ၽိၸႃႇရၼႃႇၽိတ်းၼၼ်ႉၵေႃႈ တေလႆႈဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းႁၼ်ၸွပ်ႇ တၢင်းၽိၸႃႇရၼႃႇၸွပ်ႇ ႁၼ်ၸွပ်ႇ ၽိၸႃႇရၼႃႇၸွပ်ႇၸိုင်ၼႆႉၼႃႇ။ ဢၼ်ၼႆႉ ႁဝ်းၵေႃႈ တေလႆႈၵႆႉလႆႈယိၼ်း ၵေႃႈတေလႆႈၵႆႉလႆႈဢၢၼ်ႇယူႇ ၼႂ်းထမ်ႇမၸၵ်ႉၼၼ်ႉ တီႈၽြႃးပုတ်ႉထၸဝ်ႈႁဝ်း လႆႈတေႇသၼႃႇဝႆႉ ၼႂ်း ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼႃႇပိတုၵ်ႉၶႃႇ ပိယေႇႁိဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ၼၼ်ႉ ၵၢၼ်ၵိူတ်ႇၶိုၼ်ႈမႃးၼၼ်ႉၵေႃႈ ပဵၼ်တုၵ်ႉၶ ထဝ်ႈမႃးၼႆႉၵေႃႈ ပဵၼ်တုၵ်ႉၶ ၸဵပ်းမႆႈၶႆႈၼၢဝ် ယူႇဢမ်ႇလီၵိၼ်ဢမ်ႇပၼ်မႃးၼႆႉၵေႃႈ ပဵၼ်တုၵ်ႉၶ တၢႆၼႆႉၵေႃႈ ပဵၼ်တုၵ်ႉၶ။ သမ်ႉလႆႈၽၢတ်ႇယၢၼ် ၵူၼ်းတီႈဢၼ်ႁဝ်းႁၵ်ႉ ဢၼ်ႁဝ်းမၵ်ႉႁဝ်းၸိူၵ်ႈၼၼ်ႉၼႃႇ မၼ်းၽၢတ်ႇလိပ်းၵေႃႈ ၽၢတ်ႇတၢႆ ၼႆႉၵေႃႈ ပဵၼ်တုၵ်ႉၶ။ သမ်ႉလႆႈယူႇၸမ်ႁိမ်းႁွမ်း ၵူၼ်းတီႈဢၼ်ႁဝ်းဢမ်ႇပေႃးမၵ်ႉပေႃးၸိူၵ်ႈၼၼ်ႉၵေႃႈ ပဵၼ်တုၵ်ႉၶ။ ၵူၺ်းၵႃႈ ပေႃးႁဝ်းထွမ်ႇတူၺ်း လွၵ်းလွၵ်းလၢႆးလၢႆးၼႆႉ ႁဝ်းဢမ်ႇပေႃးၶႂ်ႈယုမ်ႇဢႃႈ။ ပိူၼ်ႈဝႃႈႁဝ်းထဝ်ႈၼႆႉၵေႃႈ ႁဝ်းၵေႃႈ ၼႂ်းၸႂ်ႁဝ်းလိုၵ်ႉလိုၵ်ႉၼၼ်ႉ ႁဝ်းၵေႃႈယင်းတိုၵ်ႉဝႃႈ ႁဝ်းၼုမ်ႇတိၵ်းတိၵ်းဢႃႈ။ ၶူၼ်ႁူဝ်ပေႃႈႁွၵ်ႈၵေႃႈ ႁဝ်းယင်းပႆႇယွမ်းႁႂ်ႈမၼ်းလမ်ၼေႃႈ။ ၵေႃႈၸဵၼ်ႇၸႃႇတူၺ်းလီလီ ဢၼ်ၼႆႉမၼ်းၵဝ်သဝ်းဝၢဝ်းမွင်း ၶူဝ်းၼုင်ႈၶူဝ်းဝႆးႁဝ်းၼၼ်ႉ ၼင်ႇႁိုဝ်ပေႃးၼုင်ႈဢႃႈ မၼ်းတေဢသၢၵ်ႈၼုမ်ႇၼႆႉ ႁဝ်းၵေႃႈ ပႆသိုဝ်ႉမႃးႁႃသႂ်ႇလူး။ ပေႃးတေဢဝ်ဝႃႈတႄႉတႄႉ ႁဝ်းဢမ်ႇယွမ်းထဝ်ႈၼၼ်ႉၼႃႇ။ ၸင်ႇဝႃႈ တၢၼ်ႇႁဝ်းတေပွင်ႇၸႅင်ႈလႅင်းၸႂ် ၼႂ်းၸႃႇတိတုၵ်ႉၶၼၼ်ႉ ၵၢၼ်ၵိူတ်ႇၶိုၼ်ႈမႃးၼႂ်းတွင်ႉ ၶၢဝ်းတၢင်း 9 လိူၼ် 10 လိူၼ်ၼႆႉ မၼ်းပဵၼ်တုၵ်ႉၶ ၼႆႉ။ ၵမ်ႈၼမ်ၼႆႉ ပေႃးႁဝ်းမႃးၸဵၼ်ႇၸႃႇဝူၼ်ႉတူၺ်းလီလီ ဢၼ်ႁဝ်းဢမ်ႇပႆႇယၢမ်ႈမီးလုၵ်ႈ ဢမ်ႇပႆႇယၢမ်ႈမီးလၢၼ်တူၺ်းၼၼ်ႉ ႁဝ်းပေႃးၸူမ်းဢႃႈၼႃႇ ႁဝ်းတေလႆႈလၢၼ်မႂ်ႇ ႁဝ်းတေလႆႈလုၵ်ႈမႂ်ႇ ႁဝ်းပေႃးၸူမ်းၸူမ်း ပျေႃႇပျေႃႇ မူၼ်ႈမူၼ်ႈ သိူဝ်းသိူဝ်းဢဝ်ၼႃႇ ပေႃးတၢင်ၸိုဝ်ႈတၢင်သဵင်မၼ်းဝႆႉဢဝ်ၼႃႇ ပေႃးမၼ်းၵိူတ်ႇဢွၵ်ႇမႃးယဝ်ႉ ၼင်ႇႁိုဝ်မၼ်းတေတဵမ်လိူၼ် ႁဝ်းသမ်ႉတေသႂ်ႇၸိုဝ်ႈသႂ်ႇသဵင်သင် တေလႆႈဢၢပ်ႇလိူၼ်ဢၢပ်ႇသင်ပၼ်ၼႆႉ တၢၼ်ႇႁဝ်းတေပွင်ႇၸႂ်ဝႃႈ ဢေႃႈ ၵၢၼ်ၵိူတ်ႇမႃးၼႆႉ ပဵၼ်တုၵ်ႉၶ တႄႉတႄႉ မၼ်းၸႂ်လႅၼ်ႈလႅၼ်ႈ။ ၵမ်ႈၼမ်ၼႆႉ ႁဝ်းတေဢမ်ႇႁူႉ လွင်ႈတၢင်းၵိူတ်ႇၼႆႉ မၼ်းပဵၼ်တုၵ်ႉၶၼႆႉ ႁဝ်းၸူမ်းၸူမ်းသိူဝ်းသိူဝ်း တႃႇတေၵိူတ်ႇထႅင်ႈၵူၺ်း။ ဢၼ်ၼႆႉ ထိုင်တီႈထဝ်ႈမႃးၵေႃႈ မိူၼ်ဝႃႈမိူဝ်ႈၸဝ်ႉၼၼ်ႉၼႃႇ၊ ဢမ်ႇၸႂ်ႈဝႃႈ ဢႃႇယုဢသၢၵ်ႈႁဝ်းလႄႈ 60 70 ၵွႆးဝႃႈထဝ်ႈ မၼ်းဢမ်ႇၸႂ်ႈဢႃႈ။ ၵိူတ်ႇမႃးဝၼ်းၵေႃႈထဝ်ႈဢႃႈၼႃႇ၊ ၵိူတ်ႇမႃး 10 ဝၼ်းၵေႃႈထဝ်ႈ 10 ဝၼ်း၊ ၵိူတ်ႇမႃးလိူၼ်ၵေႃႈထဝ်ႈလိူၼ်၊ ၵိူတ်ႇမႃးပီၵေႃႈထဝ်ႈပီဢႃႈ။ မၼ်းတုၵ်ႉၶၸိူင်ႉၼႆၵေႃႈ ဢၼ်ႁဝ်းယၢမ်ႈမီးလုၵ်ႈမီးလၢၼ် ႁဝ်းၵေႃႈတေႁၼ်ယူႇ။ လဵၵ်ႉလဵၵ်ႉ တေႃႇထိုင်ယႂ်ႇမႃး တေႃႇထိုင်ပဵၼ်ဝၢဝ်ႇပဵၼ်သၢဝ် တေႃႇထိုင်တႄႇၼႃႈႁေႃတေႃႇႁိူၼ်းမႃး မၼ်းၵေႃႈတုၵ်ႉၶ မႃးတိၵ်းတိၵ်း တေႃႇထိုင်ထဝ်ႈၵႄႇမႃး ဢႃႇယု 60 70 မႃးၼႆႉၵေႃႈ မီးႁူၵေႃႈၼူၵ်ႈ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႈ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး ဢၼ်ၼၼ်ႉႁွင်ႉဝႃႈ ၸရႃႇတုၵ်ႉၶၼၼ်ႉၼႃႇ။ ပျႃႇထိပိတုၵ်ႉၶ ပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ် ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ်ၼၼ်ႉ ၼႂ်းယေႃးၵႃႇ ပျႃႇထိ တၢင်းပဵၼ်ၼၼ်ႉ ဢၼ်ၼႆႉၵေႃႈပဵၼ်တုၵ်ႉၶ။ ပေႃးႁဝ်းပႆသေၶၢၼ်း ပႆသေယုင်ႈ ႁဝ်းၵေႃႈပႆႁၼ်ယူႇ ၶွၼ်ႈယူႇလီၼၼ်ႉ ပဵၼ်ၸိုဝ်ႈၵွႆးၵွႆး။ ဢၼ်ၼႆႉ ထိုင်မိူဝ်ႈတေတၢႆမႃးၼႆႉၵေႃႈ သမ်ႉပဵၼ်တုၵ်ႉၶၼင်ႇၵဝ်ႇ၊ မၼ်းၸႂ်ႈယူႇယူႇလႄႈ တၢႆၵမ်းလဵဝ်လူး၊ ၼမ်ႉႁူၼမ်ႉတႃပေႃးလႆဢႃႈ ၶွၼ်ႈတေတၢႆၼႆႉ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇဢႃႈ၊ မၼ်းၶၢၼ်ၸႂ်ၼႃႇ မၼ်းတုၵ်ႉၶၼႃႇ မၼ်းၸဵပ်းပႆမူတ်းမူတ်း၊ ဝေႇတၼႃႇၼႆႉ မၼ်းမႃးမူတ်းမူတ်းဢႃႈ။ မၼ်းၶႂ်ႈတၢႆၵေႃႈ ၵႃႈတေလႆႈတၢႆဢႃႈ။ ပေႃးၸိူင်ႉၼၼ်ၼႆႉ ဢၼ်ႁဝ်းထွမ်ႇတူၺ်း လွၵ်းလွၵ်းလၢႆးလၢႆးၼၼ်ႉ တၢၼ်ႇႁဝ်းတေၵိူတ်ႇသင်ႇဝေႇၵတြႃးၼၼ်ႉၼႃႇ မၼ်းပေႃးသူမီးဢႃႈ။ ၸင်ႇဝႃႈ ၼႂ်းၵၢၼ်ၵိူတ်ႇ ၵၢၼ်ထဝ်ႈ ၵၢၼ်ပဵၼ် ၵၢၼ်တၢႆၼႆႉ မၼ်းပဵၼ်တုၵ်ႉၶသၸ်ႉၸႃႇ။ ဢၼ်ႁဝ်းလႆႈၽၢတ်ႇယၢၼ်ၵၼ် မီးလုၵ်ႈဝႃႈငၢႆႈ ထွမ်ႇၵႂၢမ်း သမ်ႉလႆႈပႆယူႇတီႈၵႆ ယူႇဝၢၼ်ႈပိူၼ်ႈမိူင်းပိူၼ်ႈ ဢမ်ႇလႆႈယူႇၸမ်ပေႃႈမႄႈၼႆႉၵေႃႈ ပဵၼ်တုၵ်ႉၶဝႃႈ။ ဢမ်ႇၸႂ်ႈဝႃႈ မီးလုၵ်ႈလိူဝ်ၵမ်းလႄႈ ပဵၼ်တုၵ်ႉၶ ဢမ်ႇၸႂ်ႈ၊ ယူႇၵႆၵေႃႈ ပဵၼ်တုၵ်ႉၶမိူၼ်ၵၼ်ဝႃႈ။ လုၵ်ႈႁဝ်းဢၼ်ယူႇ ဢၼ်ဝႃႈယၢပ်ႇ သွၼ်ယၢပ်ႇၼၼ်ႉ သမ်ႉယူႇၸမ်ႁဝ်းတိၵ်းတိၵ်းၼႆႉၵေႃႈ ပဵၼ်တုၵ်ႉၶၼင်ႇၵဝ်ႇဝႃႈ။ ဢၼ်ၼႆႉႁွင်ႉဝႃႈ ၸႃႇတိတုၵ်ႉၶၼႆႉၼႃႇ။ ၸရႃႇ ပျႃႇထိ မရၼ ႁွင်ႉဝႃႈ တုၵ်ႉၶသၸ်ႉၸႃႇ။ ဢၼ်ႁဝ်းလႆႈထွမ်ႇလႆႈယိၼ်းတႄႉ ႁဝ်းၵေႃႈတေဢမ်ႇပေႃးၶႂ်ႈဢဝ်ၶဝ်ႈၸႂ်ၵႃႈႁိုဝ်၊ ႁဝ်းၵေႃႈဢမ်ႇပေႃးၶႂ်ႈယွမ်းႁပ်ႉၵႃႈႁိုဝ်ဝႃႈ ၵၢၼ်ၵိူတ်ႇ ၵၢၼ်ထဝ်ႈ ၵၢၼ်ပဵၼ်ၼၼ်ႉ မၢင်ပွၵ်ႈႁဝ်းပေႃးလိုမ်းမိုဝ်ႉ လိုမ်းဝၼ်း လိုမ်းလိူၼ် လိုမ်းပီပႆ မိူၼ်ၼင်ႇႁဝ်းတေဢမ်ႇထဝ်ႈႁႂ်ႈပွၵ်ႈ မိူၼ်ၼင်ႇႁဝ်းတေဢမ်ႇပဵၼ်ယေႃးၵႃႇတၢင်းၸဵပ်းႁႂ်ႈပွၵ်ႈ၊ မိူၼ်ၼင်ႇႁဝ်းတေဢမ်ႇမေႃတၢႆႁႂ်ႈပွၵ်ႈ။ တီႈတႄႉ ဢႃႇယုႁဝ်းၵေႃႈ မၼ်းယူႇၵေႃႈ ဢမ်ႇပူၼ်ႉ 100 ပီၵႃႈ။ ၼမ်ၼမ် 70 80 ပီၵေႃႈ ၶႂ်ႈလိုမ်းၼႃႈလိုမ်းလင်ယဝ်ႉၼႃႇ။ ၶၢဝ်းယၢမ်းဝေးလႃးႁဝ်းၵေႃႈ ဢမ်ႇပေႃးမီးၵႃႈႁိုဝ်။ ပွၼ်ႈၶိုင်လိူဝ်လိူဝ်ၼႃႇ။ ၵႃႈၼႆႉ သမုတယသဵတ်ႈၸႃႇၼႆႉၼႃႇ၊ သမုတယသဵတ်ႈၸႃႇ ၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉၼႃႇ။ ပေႃးဢဝ်တီႈမၼ်းပွင်ႇၸႂ်ငၢႆႈငၢႆႈၼၼ်ႉၵေႃႈ ႁူၼၼ်ႉၸိူၵ်ႈသဵင်ဢၼ်လီ၊ တႃၼၼ်ႉၸိူၵ်ႈႁၢင်ႈဢၼ်လီ ၸိူၵ်ႈဢၼ်ႁွမ် ႁူလင်ၼၼ်ႉ၊ သွပ်ႇၼၼ်ႉၸိူၵ်ႈၵိၼ်ဢၼ်လီ၊ တူဝ်ၼၼ်ႉၸၢင်ႈတိူဝ်ႉ ၸိူၵ်ႈသိူဝ်ႈၽႃႈ ၶူဝ်းၼုင်ႈ ၶူဝ်းဝႆႈ ၶူဝ်းယွင်ႈဢၼ်လီၼႆႉ ၸႂ်ၼႆႉၵေႃႈ သမ်ႉၸိူၵ်ႈၼႃႇ ၼႆႉၼႃႇ။ ႁွမ်ယဝ်ႉ ၸိူၵ်ႈယဝ်ႉ၊ ႁၼ်ယဝ်ႉ ၸိူၵ်ႈယဝ်ႉ၊ ၼွမ်ယဝ်ႉ ၸိူၵ်ႈယဝ်ႉ၊ ၵိၼ်ယဝ်ႉ ၸိူၵ်ႈယဝ်ႉ၊ ၼုင်ႈယဝ်ႉ ၸိူၵ်ႈယဝ်ႉ၊ ၸိူၵ်ႈယဝ်ႉၵေႃႈ မေႃဢိမ်ႇႁိပွၵ်ႈ။ ႁူၼၼ်ႉ သမ်ႉၸၢင်ႈထွမ်ႇဢၼ်ၽိတ်း၊ မၢၵ်ႇတႃၼၼ်ႉ သမ်ႉၸၢင်ႈတူၺ်းဢၼ်ၽိတ်း၊ ႁူလင်ၼၼ်ႉ သမ်ႉၸၢင်ႈလူမ်းဢၼ်ၽိတ်း၊ သွပ်ႇၼၼ်ႉ သမ်ႉၸၢင်ႈၵိၼ်ဢၼ်ၽိတ်း၊ တူဝ်ၼၼ်ႉ ၸၢင်ႈတိူဝ်ႉၸၢင်ႈၼုင်ႈဢၼ်ၽိတ်းၼႆႉ ၸႂ်ၼႆႉၵေႃႈ သမ်ႉၸိူၵ်ႈဢၼ်ၽိတ်းလူင်းတိၵ်းတိၵ်း။ တၼ်ႁႃ ၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ် တူဝ်သမုတယသဵတ်ႈၸႃႇၼၼ်ႉ မၼ်းမီး လေႃးၽ တေႃးသ မေႃးႁ မႃႇၼ တိတ်ႉထိ ၼႂ်းၵိလေႇသႃႇ 10 ပိူင်ၼၼ်ႉ။ ဢၼ်ၼႆႉပဵၼ်ႁဵတ်ႇၶွင်တုၵ်ႉၶ။ ၵူၺ်းၵႃႈ ပေႃးႁဝ်းထွမ်ႇလွၵ်းလွၵ်းလၢႆးလၢႆးလႄႈ ႁဝ်းဢမ်ႇႁဵတ်းတူၺ်းၼႆၵေႃႈ မၼ်းၵေႃႈဢမ်ႇပွင်ႇၸႂ်။ ပေႃးၸိူင်ႉၼၼ်ၼႆလႄႈ ဢၼ်ႁဝ်းလႆႈမႃးၵျၢင်ႉပတိပတ်ႉဝိပသ်သၼႃႇၼၼ်ႉၼႆၵေႃႈ ႁဝ်းၵေႃႈဢဝ်တူဝ်ႁဝ်းထွပ်ႇတူၺ်းၵမ်းလဵဝ် ႁဵတ်းတူၺ်းၵမ်းလဵဝ် ၼင်ႇႁိုဝ်ႁဝ်းပေႃးတေပွၼ်ႈမၼ်းလႆႈ။ တီႈဢၼ်မၼ်းပဵၼ်ယူႇ ၼႂ်းတူဝ်ၼႂ်းၸႂ်ႁဝ်းၼၼ်ႉ မၼ်းမီးသင်ၽွင်ႈ မီးသင်ၽွင်ႈ တီႈဝႃႈပဵၼ်ၶွင်ႁဝ်း တီႈဢၼ်ႁဝ်းပႆၸီႉပႆသင်ႇမၼ်းလႆႈ။ တင်ႈတႄႇသီႇၵူဝ်ႇတေႃႇပၢႆတိၼ်ၼၼ်ႉ တေႃႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇၶွင်ႁဝ်းၵူၺ်းၵေႃႈ ၶဝ်ႈယဝ်ႉ ယႃႇပေဢွၵ်ႇၵေႃႈ ဢမ်ႇဝႃႈလႆႈ၊ ဢွၵ်ႇယဝ်ႉ ယႃႇပေၶဝ်ႈၼႆၵေႃႈ ဢမ်ႇဝႃႈလႆႈ၊ ပွင်ႈယဝ်ႉ ယႃႇပေဝႅပ်ႇၶိုၼ်းၼႆၵေႃႈ ဢမ်ႇဝႃႈလႆႈ။ ပေႃးဝႃႈမၼ်းၶဝ်ႈယဝ်ႉ မၼ်းဢမ်ႇဢွၵ်ႇၵေႃႈ ၵူဝ်ဝႃႈမၼ်းတေတၢႆၵူၺ်း။ ပေႃးမိူဝ်ႈလႂ်လႆႈလူမ်းထူၺ်ႈၸႂ်ႁဝ်းၵိုတ်းပႅတ်ႈၼႆၵေႃႈ ႁဝ်းၵေႃႈတူဝ်တၢႆၼၼ်ႉၼႃႇ။ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆၼၼ်ႉၼႃႇ။ ပေႃးမိူဝ်ႈၼႂ်းတွင်ႉဢၼ်မၼ်းပွင်ႈပွင်ႈဝႅပ်ႇဝႅပ်ႇယူႇ မၼ်းၵိုတ်းပႅတ်ႈၵေႃႈ ႁူႉဝႃႈမၼ်းတေတၢႆ၊ ပေႃးတၢႆၵေႃႈ ႁူႉဝႃႈတေၵိူတ်ႇၼၼ်ႉၵူၺ်း။ တီႈတႄႉမၼ်းၼႆႉၵေႃႈ ႁႂ်ႈႁႂ်ႈႁဝ်းႁူႉဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉ။ မၼ်းပဵၼ်တီႈဢၼ်ႁဝ်းပိုင်ႈဢိင် ၸူဝ်ႈၶၢဝ်းၵူၺ်း၊ မၼ်းဢမ်ႇၸႂ်ႈပဵၼ်ၶွင်ႁဝ်းတႄႉ။ ၸင်ႇဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼေႃႈ၊ မၼ်းပဵၼ်ဢၼတ်ႉတ၊ မၼ်းဢမ်ႇၸႂ်ႈတူဝ်တူၼ်ၶွင်ႁဝ်းတႄႉ။ သွင်မႃးၼႆႉၼႃႇ ယူႇယူႇၸႂ်ႁဝ်းပိဝ်ပိဝ် ၸဵၼ်ႇၸႃႇပႆတၢင်းၼႃႈ ၸဵၼ်ႇၸႃႇပႆတၢင်းလင် ၵမ်းပေႃးယဝ်ႉၵေႃႈ ႁၼ်ယူႇၵေႃႈ ဢမ်ႇပိၸႃရၼႃႇ၊ ပိၸႃရၼႃႇယူႇၵေႃႈ ဢမ်ႇႁၼ်။ ဢၼ်မၼ်းပႆၸဵၼ်ႇၸႃႇ လွင်ႈတၢင်းလင်ပူၼ်ႉမႃး ဝူၼ်ႉလွင်ႈတၢင်းလင်ပူၼ်ႉမႃးၼၼ်ႉ သတိတၢင်းလင်မၼ်းပေႃးမူတ်း မၼ်းပေႃးသဵင်ႈပႆယဝ်ႉ မၼ်းဢမ်ႇဢဝ်ၶိုၼ်းလႆႈလူး။ မၼ်းပဵၼ်ႁိုဝ်မႃး မိူဝ်ႈပူၼ်ႉမႃးၼၼ်ႉ မိူဝ်ႈဝၼ်းပူၼ်ႉမႃး ပၢတ်ႇပူၼ်ႉမႃး လိူၼ်ပူၼ်ႉမႃး ပီပူၼ်ႉမႃးၼၼ်ႉ မၼ်းဢမ်ႇဢဝ်ၶိုၼ်းလႆႈဢႃႈ မိူၼ်ၵူၼ်းတၢႆၵၼ်ၼႃႇ။ ႁဝ်းၵုမ်ႇၵႂႃႇပႆပိၸႃရၼႃႇ ၸဵၼ်ႇၸႃႇတၢင်းလင် ဢူႈတိၵ်းတိၵ်းၵေႃႈ မိူၼ်ၵူၼ်းတၢႆ။ မၼ်းပႆပိၸႃရၼႃႇတၢင်းၼႃႈဢူႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်းၼၼ်ႉၼႃႇ။ မိူဝ်ႈၽုၵ်ႈမႃး တေပဵၼ်ႁိုဝ် ႁဝ်းၵေႃႈဢမ်ႇႁူႉလႆႈလူး။ မိူဝ်ႈၽုၵ်ႈတေပဵၼ်ႁိုဝ် ပၢတ်ႇၼႃႈမႃး လိူၼ်ၼႃႈမႃး ပီၼႃႈမႃးၼႆႉ တေပဵၼ်ႁိုဝ် ႁဝ်းၵေႃႈဢမ်ႇႁူႉ။ မိူၼ်ၵူၼ်းၼွၼ်းလပ်းၼၼ်ႉၼႃႇ။ ထိုင်တီႈမိုၼ်းတႃမႃးၵေႃႈ ဢမ်ႇမီးသင်တႄႉ။ ဢၼ်ၼႆႉ ဢၼ်ႁၼ်ယူႇၵေႃႈ သမ်ႉပိၸႃရၼႃႇ၊ ဢၼ်ပိၸႃရၼႃႇယူႇၵေႃႈ သမ်ႉႁၼ်၊ ၼၼ်ႉၵေႃႈ သမ်ႉပိူင်ႇမိူၼ်ၼင်ႇၵူၼ်းတႃမွတ်ႇဝႃႈ။ ၵမ်းၼႆႉ ထိုင်တီႈမၼ်း ၸႂ်ၼႆႉ မၼ်းပႆ ပေႃးၸွတ်ႇပေႃးၸႄႈမူတ်းဢႃႈ၊ ၵမ်းပႆႁိူၼ်းၼႆႉႁိူၼ်းၼႃႈ၊ ၵမ်းပႆဝၢၼ်ႈၼႆႉဝၢၼ်ႈၼႃႈ၊ ၵမ်းပႆမိူင်းၼႆႉမိူင်းၼႃႈ၊ ပႆပေႃးၸွတ်ႇပေႃးၸႄႈ မၼ်းဝႆးၼႃႇ ၸႂ်ၼႆႉ မိူၼ်လိင်းဢႃႈ၊ ဝႆးလိူဝ်လိင်းၵၼ်ဢႃႈ။ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၸိူင်ႉၼႆ ပေႃးသင်ၼႆ မၼ်းသမ်ႉပဵၼ်ၸိူင်ႉၼႆ ၸႂ်ၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဝႃႈ ၸႂ်တီႈဢၼ်ႁဝ်းထၢင်ႇဝႃႈ မၼ်းပဵၼ်ၸႂ်ႁဝ်း ဢၼ်ဝႃႈၼၼ်ႉၵေႃႈ မၼ်းဢမ်ႇၸႂ်ႈၸႂ်ႁဝ်းၼႆႉၼႃႇ၊ မၼ်းပဵၼ်ဢၼတ်ႉတ။ တီႈတႄႉမၼ်းၵေႃႈ မၼ်းပဵၼ်လၢႆးတႃႇတေထွတ်ႇထွၼ် ဢၼ်တီႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်တူဝ်ႁဝ်းၸႂ်ႁဝ်းၼၼ်ႉၼႃႇ။ ၽိုၵ်းတႃႇတေထွတ်ႇထွၼ်ၵၼ်ၼင်ႇၵဝ်ႇ။ ၵမ်းၼႆႉ သၢမ်မႃးၼႆႉ ၵူၼ်းႁဝ်းၼႆႉၵေႃႈ ပိူဝ်ႈႁၵ်ႉၼႃႇ ႁၵ်ႉတူဝ်ႁၵ်ႉၸႂ်လူး။ ဢၼ်လႂ်မၼ်းပျေႃႇ မၼ်းမူၼ်ႈ မၼ်းသိူဝ်း၊ ဢၼ်လႂ်ပိူၼ်ႈၼိယွမ်းၵၼ် ပိူၼ်ႈႁဵတ်းမဵဝ်းၼၼ်ႉ ၶဝ်ႁဵတ်းမဵဝ်းၼႆႉ ႁဝ်းႁဵတ်းမဵဝ်းၼၼ်ႉ ၵဝ်လူဝ်ႇႁဵတ်းမဵဝ်းၼႆႉ ၸိူင်ႉၼႆ။ ၵွပ်ႈပိူဝ်ႈမီးပိူၼ်ႈၼႃႇ ၵွပ်ႈပိူဝ်ႈမီးၶဝ်ၼၼ်ႉၼႃႇ ၵွပ်ႈပိူဝ်ႈမီးႁဝ်းလႄႈ ၵွပ်ႈပိူဝ်ႈမီးၶဝ်ၸႃႉ မီး မၼ်းၸင်ႇတေၶႄႉၶဵင်ႇၵၼ်ၼၼ်ႉၼႃႇ။ ပိူၼ်ႈမီးလူတ်ႉမီးၵႃး ပိူၼ်ႈမီးႁေႃမီးႁိူၼ်း ပိူၼ်ႈမီးငိုၼ်းမီးၶမ်းလူး ပိူၼ်ႈမီးပီႈမီးၼွင်ႉလူး ၼႆၵေႃႈ ယိူင်ႈၵၼ်ၼၼ်ႉၼႃႇ။ ပိူၼ်ႈပျေႃႇ ပိူၼ်ႈမူၼ်ႈ ပိူၼ်ႈသိူဝ်းလူး ပိူၼ်ႈသမ်ႉႁႃငိုၼ်းသိုဝ်ႉ ပိူၼ်ႈသမ်ႉတေလႆႈႁဵတ်းသင်လႆႈလႆႈမႃး ၼႆၵေႃႈ သမ်ႉယိူင်ႈၵၼ်ၼၼ်ႉၼႃႇ။ ၵူၼ်းႁဝ်းၼႂ်းလေႃးၵႃႉ မၼ်းၵေႃႈပဵၼ်ၸိူင်ႉၼၼ်ၵၼ်ၼႃႇ။ ႁၼ်ပိူၼ်ႈပျေႃႇၵေႃႈ ၶႂ်ႈပျေႃႇ၊ ႁၼ်ပိူၼ်ႈမီးၵေႃႈ ၶႂ်ႈမီး၊ ႁၼ်ပိူၼ်ႈလီၵေႃႈ ၶႂ်ႈလီ၊ ႁၼ်ပိူၼ်ႈႁဵတ်းသင်ၵေႃႈ ယိူင်ႈပိူၼ်ႈၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းၸိူၵ်ႈဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼၼ်ႉၼႃႇ။ မၼ်းသမ်ႉၵူဝ်လူဝ်ႇတုၵ်ႉၶ။ ပေႃးဢမ်ႇလႆႈၵိၼ်လႆႈဝႃႇမိူၼ်ပိူၼ်ႈၵေႃႈ ပႅဝ်ဢဝ်လူးၼႆႉ။ တေလႆႈႁဵတ်းႁိုဝ်မႃးလႄႈ လႆႈၵိၼ်လႆႈဝႃႇမိူၼ်ပိူၼ်ႈ၊ တေလႆႈႁဵတ်းႁိုဝ်မႃးလႄႈ တေလႆႈမၢၵ်ႈမီးလီပဵၼ်မိူၼ်ပိူၼ်ႈ။ ဢၼ်တုၵ်ႉၶၼႆႉ ဢမ်ႇၶႂ်ႈၺႃး ဢမ်ႇၶႂ်ႈထူပ်း၊ ဢိတ်းၼိုင်ႈၵေႃႈ ဢမ်ႇၶႂ်ႈႁၼ်။ ဢၼ်ၼႆႉ ထမ်ႇမတႃႇၶွင်လေႃးၵၼႆႉ မၼ်းပဵၼ်ၸိူင်ႉၼႆ၊ မၼ်းလႆလွင်ႈၸွမ်းၼမ်ႉ။ ၵူဝ်တုၵ်ႉၶ သမ်ႉတိတ်းသုၶ။ ပေႃးပဵၼ်ၸိူင်ႉၼၼ်ၼႃႇ ၶႂ်ႈလႆႈၼႃႇ လေႃးၽၼႆႉ ၵိူတ်ႇယဝ်ႉလူး။ ၽူႈဝႃႈမီးၶွၼ်ႈၼမ်ၵေႃႈ ၶႂ်ႈလႆႈၼမ်ဢၼ်ၼႃႇ၊ မီးၼမ်ၵေႃႈ ၶႂ်ႈလႆႈၼမ်ၼၼ်ႉၼႃႇ။ ဢၼ်ဝႃႈတေဢိမ်ႇတေတိူၵ်ႈၼႆႉ မၼ်းမီးမိူဝ်ႈဢိမ်ႇ မီးမိူဝ်ႈတိူၵ်ႈ ႁဵတ်းပွင်ႇလူး။ ၵွၼ်ႇဢဝ်ၼႆႉတူၺ်းလူး။ ဢဝ်တူၺ်း ၵၢၼ်ႁဝ်းၵေႃႈ မိူၼ်ၵၼ်ၼႃႇ။ မီးႁိူၼ်းလင်ၼိုင်ႈ ပေႃးၶႂ်ႈမီးသွင်လင်လူး၊ မီးသွင်လင် ပေႃးၶႂ်ႈမီးသၢမ်လင်လူး၊ မီးၸၼ်ႉလဵဝ် ပေႃးၶႂ်ႈမီးသွင်ၸၼ်ႉသၢမ်ၸၼ်ႉလူး၊ မီးၵႃးလမ်းၼိုင်ႈ ပေႃးၶႂ်ႈမီးသွင်လမ်းသၢမ်လမ်းလူး၊ မၼ်းမိူၼ်ၸိူင်ႉၼၼ်ၼႃႇ။ ဢၼ်ၼႆႉ လေႃးၽၵိူတ်ႇ။ ဢၼ်ၼႆႉ ပေႃးမၼ်းလႆႈမႃးမိူၼ်ၸႂ်ၼႆႉ ႁၢမ်ႈပဵၼ်တေႃးသ ၸႂ်လမ်ၸႂ်ၵမ်။ ၵႃႈၼႆႉ မေႃးႁ လပ်းသိင်ႇၽိတ်း ဢၼ်တူဝ်ၸဝ်ႈၵဝ်ႇႁဵတ်းၼႆႉ မၼ်းၽိတ်းဢႃႈ မၼ်းထုၵ်ႇဢႃႈ ၵေႃႈဢမ်ႇႁူႉၼၼ်ႉၼႃႇ။ ပေႃးလႆႈငိုၼ်းမႃးၵေႃႈယဝ်ႉ တူဝ်ႁဵတ်းဢဝ်တိၵ်းတိၵ်းၵႄႈ။ မႃႇၼတိတ်ႉထိၼၼ်ႉၼႃႇ မႃႇၼတိတ်ႉထိၼၼ်ႉ သမ်ႉၵိူတ်ႇၶိုၼ်ႈမႃႇၼ ထၢင်ႇဝႃႈ ၵဝ်မေႃႁဵတ်းမေႃႁႃ ဢၼ်ၼႆႉၵေႃႈ ႁဵတ်းႁႂ်ႈၵိူတ်ႇမႃႇၼ။ ၵွပ်ႈပိူဝ်ႈႁင်ၼႃႇ ၵွပ်ႈပိူဝ်ႈဝႃႈ မၼ်းတိတ်း ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း မၼ်းသမ်ႉၵူဝ်တုၵ်ႉၶၼၼ်ႉၼႃႇ။ ၵႃႈၼႆႉ ပေႃးႁဝ်းမႃးႁဵတ်းတြႃး ဝိပသ်သၼႃႇၼၼ်ႉၼႆႉသမ်ႉ မၼ်းသမ်ႉတေလႆႈသၢၼ်ၶတ်း မၼ်းလႆၶိုၼ်ႈၼႃႇ မၼ်းလႆလွင်ႈ မၼ်းၶတ်းဢႃႈ ၶတ်းတူဝ်ၶတ်းၸႂ်။ ဢၼ်တီႈၵူႈပွၵ်ႈၼႆႉ ႁဝ်းၸွမ်းတူဝ်ၸွမ်းၸႂ်လူး၊ ႁဝ်းၸွမ်းပျေႃႇၸွမ်းမူၼ်ႈလူး။ ဢၼ်ၼႆႉ ႁဝ်းသမ်ႉမႃးၶတ်းမၼ်းၼႃႇ။ မၼ်းၸဵပ်းမႃးၵႃႈႁိုဝ်ၼႆၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼႃႇ။ ဢၼ်ၼႆႉ ႁဝ်းပွင်ႇဢႃႈ။ မိူၼ်ပေႃးႁဝ်းမႃးၼင်ႈတြႃးယဝ်ႉၼႆႉ မၼ်းၸဵပ်းၶႃ သိုဝ်ႈတီႈမၼ်းဢမ်ႇၸႂ်ႈၶႃႁဝ်းၼႆၵေႃႈ ပွႆႇမၼ်းၸဵပ်းဝႆႉလႄႈ မၼ်းတေၸဵပ်းဝႆႉမွၵ်ႈၵႃႈႁိုဝ်။ ဢၼ်ၼႆႉ ပွင်ႇဝႃႈ ၶတ်းတူဝ်ၼႆႉ။ ပေႃးဝႃႈမၼ်းၸဵပ်းၶႃ ၵွပ်ႈပိူဝ်ႈသင်ၼႆ မၼ်းၸဵပ်း ၵွပ်ႈပိူဝ်ႈဝႃႈ မၼ်းႁၼ်ဝႃႈမီးၶႃ ၶႃၵေႃႈၸဵပ်း ဢႅဝ်ၵေႃႈၸဵပ်း ၵူၼ်ႈၵေႃႈၸဵပ်း။ ပေႃးပဵၼ်ၸိူင်ႉၼၼ်ၵေႃႈ ၽိုၼ်ႉပၼ်ဢိတ်းၼိုင်ႈလႄႈ ၶၢႆႉပၼ်ဢိတ်းၼိုင်ႈလႄႈ။ ပေႃးဝႃႈမၼ်းမီး ပေႃးယုမ်ႇဝႃႈ မၼ်းမီးႁူဝ် မီးၶႃ မီးမိုဝ်း မီးတူဝ်ၵေႃႈ တၢင်းပိၸႃႇရၼႃႇၽိတ်းၼၼ်ႉၵေႃႈ မႃးၸွမ်းၵမ်းလဵဝ်၊ မၼ်းၵေႃႈသင်ႇႁႂ်ႈၼိုင်ၵမ်းလဵဝ်၊ ၼိုင်ပၼ်ဢိတ်းၼိုင်ႈ ၶၢႆႉပၼ်ဢိတ်းၼိုင်ႈလႄႈ။ ပေႃးၼင်ႈၸိူင်ႉၼႆ မၼ်းၸဵပ်းလူး၊ ၼင်ႈယူဝ်းယူဝ်းၵေႃႈလႆႈဢႃႈ။ ယႃႇပေၼင်ႈသုင်ၵႃႈႁိုဝ်၊ ပေႃးၼင်ႈသုင် မၼ်းၸဵပ်းလူးၼႆ မၼ်းမေႃၼႃႇလူး ၸႂ်ဢတ်ႉတႃႉႁဝ်းၼႃႇ။ တီႈတႄႉ ႁဝ်းသမ်ႉလူဝ်ႇမႃးၶတ်းမၼ်းၼႃႇ၊ ၵွပ်ႈပိူဝ်ႈႁဝ်းၸွမ်းမၼ်း တလွတ်ႇဝေႇလႃးလူး။ ဢၼ်ၼၼ်ႉ ဢၼ်ႁဝ်းဢမ်ႇလႆႈႁဵတ်း ဢမ်ႇလႆႈၸၢင်ႈပတိပတ်ႉၼၼ်ႉ ႁဝ်းၸွမ်းဢူၵ်းၸွမ်းၸႂ် ၸွမ်းတူဝ်ၸွမ်းၸႂ်ႁဝ်းလူး။ ဢၼ်ၼႆႉ ႁဝ်းမႃးၸၢင်ႈၵမ်တြႃးၼၼ်ႉ ႁဝ်းသမ်ႉသၢၼ်ၶတ်းမၼ်းၼၼ်ႉၼႃႇ၊ မၼ်းၶတ်းတူဝ်ၶတ်းၸႂ်ၼၼ်ႉၼႃႇ။ ႁဝ်းဢမ်ႇၸွမ်းတူဝ် ဢမ်ႇၸွမ်းၸႂ်ၼၼ်ႉၼႃႇ။ တႃႇတေဢမ်ႇၸွမ်းတူဝ်ၸွမ်းၸႂ်လႆႈၼၼ်ႉၼႆၵေႃႈ ပေႃးဝႃႈမၼ်းတုၵ်ႉၶ ပေႃးပဵၼ်မႃးယဝ်ႉၼႆၵေႃႈ ႁဝ်းယႃႇပေၵူဝ်မၼ်းၼႃႇ။ မိူၼ်တႃဝၼ်းၼႃႇ မိူဝ်ႈလဵဝ်မၼ်းမႆႈ ဢမ်ႇၸႂ်ႈဝႃႈ မၼ်းတေတဵင်ႈယူႇ တလွတ်ႇဝေႇလႃး၊ ဢမ်ႇၸႂ်ႈဝႃႈ ၼႃႇလီႇၼႆႉ 12 လႄႈ 1 မူင်းယူႇ တလွတ်ႇဝေႇလႃး ဢမ်ႇၸႂ်ႈ။ ၵမ်းပေႃးယဝ်ႉ 2 မူင်း 3 မူင်း 4 မူင်းမႃး တႃဝၼ်းတေတူၵ်းဢႃႈ။ ပေႃးတူၵ်းယဝ်ႉၵေႃႈ မၼ်းမႆႈဢႃႈ၊ မိူဝ်ႈလဵဝ်ၼႆႉ တိုၵ်ႉမႆႈ တိုၵ်ႉႁွၼ်ႉ။ တုၵ်ႉၶၸဵပ်းၵေႃႈ မိူၼ်ၵၼ်ဢႃႈ။ ပေႃးႁဝ်းဢူတ်းဢဝ်ၼႆႉ ပေႃးႁဝ်းယိူၼ်ႉဢဝ် ဢူတ်းဢဝ်ၼႆႉၵေႃႈ ၵမ်းၵေႃႈႁၢႆဢႃႈ။ မၼ်းၵေႃႈမိူၼ်ၸိူင်ႉၼၼ်ၼႃႇ တုၵ်ႉၶၼႆႉ ယႃႇပေၵူဝ်မၼ်း။ ၵမ်းၼႆႉ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း ဢၼ်သုၶၼၼ်ႉၼႃႇ ယႃႇပေပႆတိတ်းမၼ်း၊ ယႃႇပေပႆၼႅတ်ႈၸူမ်း ယႃႇပေပႆၼႅတ်ႈတိတ်းမၼ်းတိူဝ်ႉ။ မၼ်းၵေႃႈမိူၼ်ၵၼ်ၼႃႇ ၵမ်းပေႃးယဝ်ႉ မၼ်းတေပႆဢႃႈ ဢၼ်ပျေႃႇဢၼ်မူၼ်ႈၼႃႇ။ ၵူၺ်းၵႃႈ မၼ်း ပေႃးႁႂ်ႈလီႁႂ်ႈပွင်ႇၸႂ်တႄႉတႄႉၼႆႉ ဢၼ်မၼ်းႁၼ်ငၢႆႈၼႃႇၼႆႉ မၼ်းပဵၼ်တုၵ်ႉၶၼၼ်ႉၼႃႇ။ ပေႃးႁဝ်းပႆၸွမ်းသုၶၼၼ်ႉ မၼ်းတတ်းယၢပ်ႇ၊ ဢၼ်မၼ်းတတ်းငၢႆႈၼႆႉ မၼ်းပဵၼ်တုၵ်ႉၶ။ တႃႇတေၸႂ်ႉ လူမ်းႁႅင်း ၾႆးလုၵ်ႉ ၶဝ်ႈသုၵ်း ၼမ်ႉႁႅင်ႈၼႆႉၼႃႇ မိူၼ်ႁဝ်းႁုင်ၶဝ်ႈမိူၼ်ၵၼ်ၼႃႇ။ မိူဝ်ႈႁဝ်းတေႁုင်ၶဝ်ႈၼႆႉ ႁဝ်းၵေႃႈသူၼ်းၾႆးမၼ်းလုၵ်ႉလုၵ်ႉ ပဝ်ႇႁႂ်ႈမၼ်းလုၵ်ႉလုၵ်ႉ တေႃႇထိုင်ၼမ်ႉမၼ်းပေႃးၽွတ်ႈ။ ပေႃးဝႃႈၼမ်ႉမၼ်းၽွတ်ႈ ၼမ်ႉမၼ်းႁႅင်ႈဢွၵ်ႇ ၶဝ်ႈမၼ်းၵေႃႈလႆႈသုၵ်းဢႃႈ၊ ပေႃးသုၵ်းၵေႃႈလႆႈၵိၼ်ၶဝ်ႈဢႃႈ။ ၵေႃႈၼႆႉ ပေႃးလူမ်းမၼ်းပဝ်ႇမႃးယဝ်ႉ ၾႆးမၼ်းလုၵ်ႉမႃးယဝ်ႉၼႆႉ ၼမ်ႉမၼ်းယင်းပႆႇတၼ်းၽွတ်ႈတိူဝ်ႉ ႁဝ်းပေႃးယုၵ်ႉဢွၵ်ႇဢဝ်လူး။ ပေႃးႁဝ်းယုၵ်ႉဢွၵ်ႇၵေႃႈ မၼ်းတေပႆသုၵ်းဢိတ်းပွၵ်ႈဢဝ်လႃႈ၊ မၼ်းလႆႈၵိၼ်ဢိတ်းပွၵ်ႈဢဝ်ၶဝ်ႈၼၼ်ႉ။ မၼ်းၵေႃႈမိူၼ်ၸိူင်ႉၼၼ်ၼႃႇ ဢဝ်မႃးၼင်ႈတြႃးၼႆႉၵေႃႈ ၼႂ်းၶၢဝ်းယၢမ်းဝေႇလႃး 2 ၸူဝ်ႈမူင်းၼႆႉၵေႃႈ ပဵၼ်ႁိုဝ်ၵေႃႈယဝ်ႉဢႃႈ၊ မၼ်းၶႂ်ႈပဵၼ်ႁိုဝ်ၵေႃႈ တိူင်းမၼ်းၼႃႇ။ ၵွပ်ႈပိူဝ်ႈဝႃႈ ၸိၵ်းႁူဝ်တေႃႇပၢႆတိၼ် ၼႂ်းၶၼ်ႇထႃႇတင်းႁႃႈၼႆႉ ႁဝ်းယွၵ်ႇတၢၼ်းပၼ် ၽြႃးပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ၽြႃးသင်ႇၶၸဝ်ႈယဝ်ႉ။ ပဵၼ်ႁိုဝ်ၵေႃႈ ၵဝ်တေဢမ်ႇဢဝ်ပွၵ်ႈၶိုၼ်းၼႃႇ။ ဢမ်ႇၸႂ်ႈဝႃႈ တိုင်းဝၼ်း တိုင်းလိူၼ် တိုင်းပီၵေႃႈ ဢမ်ႇၸႂ်ႈ။ မၼ်းၸႂ်ႉၶၢဝ်းယၢမ်း 2 ၸူဝ်ႈမူင်းၵူၺ်းၼႃႇ။ ပေႃးႁဝ်းဢဝ်ပွၵ်ႈၶိုၼ်းၵေႃႈ ပွင်ႇဝႃႈ ႁဝ်းထုၵ်ႇၼီႈ ၽြႃးၸဝ်ႈ ၽြႃးထမ်း ၽြႃးသင်ႇၶႃႇ ဢၼ်ႁဝ်းဝႃႈယူႇၵူႈဝၼ်းဝၼ်း ဝႃႈၵူႈၶိင်ႇၶိင်ႇၼႆႉ ႁဝ်းပႅတ်ႉႁဝ်းလႅၼ်ၽြႃးပုတ်ႉထၸဝ်ႈ မိူၼ်ႁဝ်းယုၵ်ႉလူၶၼ်ႇထႃႇ ႁႃႈပိူင်ပၼ်ၽြႃးၸဝ်ႈ ၽြႃးထမ်း ၽြႃးသင်ႇၶႃႇၼၼ်ႉၼႆၵေႃႈ ပေႃးမၼ်းၸဵပ်း မၼ်းၵွၼ်ႇ မၼ်းၶိုၼ်ႈမႃး ပဵၼ်ႁိုဝ်ၵေႃႈ ႁဝ်းယႃႇပေၽိုၼ်ႉ ယႃႇပေၼိုင် ယူႇၵပ်းတုၵ်ႉၶၵေႃႈ ယႃႇပေၵူဝ်တုၵ်ႉၶၼႃႇ။ ႁႂ်ႈႁဵတ်းၸိုဝ်ႈၵေႃႈႁဵတ်းဢႃႈ မၼ်းပၢႆႈမၼ်းလႆႈ။ မၼ်းမိူၼ်ငဝ်းလႄႈ လႅၼ်ႈၸွမ်းၵွၼ်ႈႁဝ်းယူႇဢႃႈ တုၵ်ႉၶၼႃႇ။ ပေႃးမၼ်းပၢႆႈလႆႈၼၼ်ႉ သမ်ႉတေလႆႈႁဵတ်းၸိုဝ်ႈၼႆႉ တေလႆႈႁဵၼ်းႁူႉလႄႈ ယူႇၸွမ်းမၼ်းၼႃႇ တုၵ်ႉၶၼႃႇ။ တေဢမ်ႇလႆႈပၢႆႈမၼ်း။ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼႆႉ မၼ်းမိူၼ်ၼမ်ႉၵိူဝ်။ မိူဝ်ႈႁူဝ်လူႇမၼ်းၼႆႉ မၼ်းပဵၼ်ၼမ်ႉသႂ်ယူႇ။ ပေႃးဢဝ်ၵိူဝ်သႂ်ႇၵေႃႈ ၸဵမ်ၸဵမ်ၼႃႇ၊ ပေႃးဢဝ်တႃတူၺ်းတႄႉ သႂ်။ ပေႃးၵိၼ်တူၺ်းၼႆႉ မၼ်းဢမ်ႇလီၵိၼ်ဢႃႈ။ ဢၼ်မၼ်းတိတ်း ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼႆႉ မၼ်းပဵၼ်ၸိူင်ႉၼၼ်။ ယႃႇပေပႆၼႅတ်ႈပျေႃႇၼႅတ်ႈၸွမ်းတိူဝ်ႉ။ ဢၼ်သုၶမၼ်းပေႃႇမႃးၵေႃႈ ၵမ်းပေႃးယဝ်ႉ မၼ်းတေႁၢႆမိူၼ်ၵၼ်ၼႃႇ၊ ၵမ်းတုၵ်ႉၶသမ်ႉတေပေႃႇမႃးထႅင်ႈဢႃႈ။ ၸင်ႇဝႃႈ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇၼၼ်ႉၼႃႇ။ ၵွၼ်ႇၼႆႉႁၼ်ၸဵပ်း ၵွၼ်ႇၼႆႉႁၼ်တုၵ်ႉၶ ၵွၼ်ႇၼၼ်ႉႁၼ်ထမ်းၼၼ်ႉၼႃႇ၊ ၵွၼ်ႇၼႆႉႁၼ်ထမ်း ၵွၼ်ႇၼၼ်ႉႁၼ်ၽြႃးပုတ်ႉထၸဝ်ႈၼၼ်ႉၼႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ် ၼႂ်းၵၢၼ်ၵျၢင်ႉပတိပတ်ႉ ၼႂ်းဝၼ်းယၢႆးထမ်ႇမ ၼႂ်းၽၢၵ်ႇပတိပတ်ႉၼႆႉ ၼႆႉၵေႃႈ ႁႂ်ႈႁဝ်း ၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း တီႈတႄႉၵေႃႈ မၼ်းပဵၼ်ၶၼ်ႇထႃႇတင်းႁႃႈၼၼ်ႉၼႃႇ။ ၵူၺ်းၵႃႈ တူဝ်ၸႂ်လႄႈၸဵပ်းၼႆႉ ႁဝ်းပွင်ႇၸႂ်ငၢႆႈၼႆႉ ႁဝ်းၵေႃႈဢဝ်မႃးသပ်းလႅင်း ႁႂ်ႈႁဝ်းပေႃးပွင်ႇၸႂ်ငၢႆႈဝႃႈ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇဝႃႈ ပဵၼ်တူဝ်ႁဝ်း ၸႂ်ႁဝ်း ၸဵပ်းႁဝ်းၼၼ်ႉၼႃႇ။ တေႃႇထိုင် ပေႃးဢထိပၢႆႁႂ်ႈႁူႉဝႃႈ မၼ်းၸႂ်ႈၼေႃႈ တူဝ်ႁဝ်းၼၼ်ႉ မၼ်းၸႂ်ႈၼေႃႈ ၸႂ်ႁဝ်းၼၼ်ႉ ဢၼ်ၸဵပ်းၼႆႉၵေႃႈ မၼ်းၸႂ်ႈၶွင်ႁဝ်းၼေႃႈ မၼ်းပဵၼ်ဢၼတ်ႉတ။ ဢမ်ႇၸႂ်ႈတူဝ်ႁဝ်း ဢမ်ႇၸႂ်ႈၸႂ်ႁဝ်း ၸဵပ်းၼႆႉၵေႃႈ ဢမ်ႇၸႂ်ႈႁဝ်း ပဵၼ်ဢၼတ်ႉတ။ ပေႃးႁဝ်းႁူႉဝႃႈ မၼ်းပဵၼ်ၶွင်ႁဝ်းယဝ်ႉၼႆၵေႃႈ ႁဝ်းၵေႃႈတေဢမ်ႇႁၵ်ႉတူဝ်ၵူဝ်တၢႆ သတိမၼ်းၸႂ်ႈၶွင်ႁဝ်းၼေႃႈ မၼ်းၸႂ်ႈဝႃႈ ပဵၼ်ၶွင်ႁဝ်းလူး။ ႁဝ်းၵေႃႈတေႁတ်းၸုၼ်ႉလႆႈ တူဝ်ႁဝ်းၼၼ်ႉ။ ဢၼ်ႁဝ်းဢမ်ႇၸုၼ်ႉလႆႈၼၼ်ႉ ဢၼ်ႁဝ်းဢမ်ႇဝၢင်းလႆႈၼၼ်ႉ ၵွပ်ႈပိူဝ်ႈႁဝ်းယုမ်ႇဝႃႈ ပဵၼ်တူဝ်ႁဝ်းၼၼ်ႉၼႃႇ။ မၼ်းၸဵပ်း မၼ်းၵွၼ်ႇ မၼ်းၶိုၼ်ႈမႃးၵေႃႈ ႁဝ်းၵေႃႈၸွမ်းၸႂ်မၼ်းတိၵ်းတိၵ်းၼႃႇ။ မၼ်းသင်ႇႁိုဝ်ၵေႃႈ ႁဝ်းၵေႃႈၸွမ်းမၼ်းလူး။ သင်ႇႁႂ်ႈၽိုၼ်ႉၵေႃႈၽိုၼ်ႉ သင်ႇႁႂ်ႈၼိုင်ၵေႃႈၼိုင်ၼၼ်ႉၼႃႇ။ ဢၼ်ၼႆႉၵေႃႈ ပိၸႃႇရၼႃႇတူၺ်းၼႂ်းတူဝ် ယဝ်ႉၵေႃႈ ႁႂ်ႈဝၢင်းတူဝ် ပဵၼ်ဢၼတ်ႉတ။ ပိၸႃႇရၼႃႇတူၺ်းၼႂ်းၸႂ် တီႈဢၼ်မၼ်းမီးၸႂ် ဝၢင်းႁႂ်ႈပဵၼ်ဢၼတ်ႉတ။ ပိၸႃႇရၼႃႇတူၺ်းတီႈၸဵပ်း ၸဵပ်းၼၼ်ႉၵေႃႈ ဢမ်ႇၸႂ်ႈႁဝ်း ပဵၼ်ဢၼတ်ႉတ။ ၵမ်းၼႆႉ တီႈဢၼ်မၼ်းသိုဝ်ႈသႂ်မၢၼ်ႇမႅၼ်ႈတႄႉတႄႉၼၼ်ႉ ဢၼ်ႁဝ်းမႃးၼင်ႈၽႃႇဝၼႃႇမိူဝ်ႈလဵဝ်ၼႆႉ ႁႂ်ႈႁၼ်ၸဵပ်းဢႃႈ ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႈ ပဵၼ် လူႉ။ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်းၼၼ်ႉ ဢၼ်ၸဵပ်းၼၼ်ႉ မၼ်းပဵၼ်တုၵ်ႉၶ မၼ်းသွင်ႇမႃးတီႈၸႂ် ႁူႉဝႃႈမၼ်းပဵၼ်တုၵ်ႉၶ။ ဢၼ်ႁူႉၼၼ်ႉ မၼ်းပဵၼ်ၸႂ်ႁူႉ ယဝ်ႉၵေႃႈ ႁပ်ႉဢဝ်ၼႆႉ ႁပ်ႉဢဝ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၼ်ႇ တွင်းဝႃႈ ႁၼ်ယူႇ ႁူႉယူႇ ယဝ်ႉၵေႃႈ ယွမ်းႁပ်ႉ ဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁႂ်ႈႁဝ်းၵေႃႈပေႃးႁၼ်ၼႃႇ ထမ်းၸႂ်ႈၵေႃႈႁႂ်ႈႁဝ်းပေႃးႁူႉ။ ႁၼ်ၸိူင်ႉႁိုဝ်လႃႇ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် ၸဵပ်းၼႆႉၵေႃႈ ဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ။ ထမ်းမီးႁၼ် ထမ်းၸႂ်ႈႁူႉ။ ဢၼ်ၼႆႉၵေႃႈ ႁႂ်ႈႁဝ်းပိၸႃႇရၼႃႇယၢဝ်းယၢဝ်း ၶၢဝ်းယၢမ်းမၼ်းႁိုင်ႁိုင် ယႃႇပေဝႃႈၽႂ် ယႃႇပေဝႃႈဝႆးပူၼ်ႉတီႈ ယဝ်ႉၵေႃႈ ယႃႇပေဝႃႈထိူင်းပူၼ်ႉတီႈ။ တီႈဢၼ်ႁဝ်းႁၼ် လႄႈ တီႈဢၼ်ႁဝ်းပိၸႃႇရၼႃႇၼၼ်ႉ ႁႂ်ႈမၼ်းပဵင်းၵၼ်။ ပိၸႃႇရၼႃႇတေႃႇထိုင်ၸဵပ်းၼၼ်ႉပေႃးသုတ်း ပိၸႃႇရၼႃႇတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇပႆ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။